ၼႆႉၼႆႉ ပီႈၵေႃႈၸင်ႇၵွႆႈႁဵတ်းပဵၼ်လႅင်ၵႃႈ ႁႃဝႃႈမႅင်သႅၼ်ၽူဝ် တႃႇၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ၵွင်။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီ ပီႈၼေႃႈ ၶႅၼ်းတေႃႈၶမ် ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမႄႈတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢႃႈၼႆ ၼႆပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မႃးတီႈပၼ်ႇႁွမ်ပွင်ၽႃႇ မီးၼိူဝ်ၽူၺ်လမ်း သူၼႆႉမုၼ်သေၸၢမ်ၶမ်း ၵႄႈမီးသုင်ၼေႃႈႁၵ်ႉၼေႃႈ။ ၸိုဝ်ႈတႄႉ ၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ ၸၢႆးပီႈၼေႃႈ လွင်ႈမူႇတူၺ်းတူၺ်းၼႆႉ မၼ်းၵႅၼ်ႇၵႆမီးၶႃႈၼႆႉ ၵႆဢႃႈမိုဝ်း။ ပီႈၸၢႆးၽႃႉလင်ၼႃႇၸဝ်ႈ မျၢတ်ႈတီႈၼွင်ႉပီႈယွတ်ႈပဵၼ်မျၢတ်ႈတႃႇ သဵတ်ႈၸႃႇၼွင်ႉၽွင်ႈထိုင်လႆႈ သူလဵဝ်လီမႃး ၸုင်ထွမ်ႇႁူပ်ႉမၢၼ်ႇယၢမ်း။ ၸၢႆးပီႈၼေႃႈ ယိင်းၼွင်ႉတေသမ်ႉမီးထႅင်ႈတၢင်းၶေႃႈၵႂၢမ်း မိူဝ်ႈယၢမ်းပီႈလွင်ႈၼွင်ႉမႃးႁူပ်ႉၺႃးတေႃႇ မွင်ၼုမ်ႇၼေႃႈ ဢိူဝ်ႈၼေႃႈ မိူင်းသုၶမ်းမႃးၽွင်ႈၼႆၼေႃႈ ၼႆၼေႃႈၼႆႉ။ ၼႆၵေႃႈ ပီႈၵေႃႈယူႇလီၵိၼ်ဝၢၼ်ယူႇ ၼွင်ႉၵေႃႈယူႇလီၵိၼ်ဝၢၼ် ႁဵတ်းၵၢၼ်တူဝ်တွၼ်း ပုၼ်ႈၽွၼ်းပီႈလီၼွင်ႉသွင်လႆႈမႃးႁူပ်ႉၺႃးၵၼ်ၼေႃႈ ႁၵ်ႉၼေႃႈ။ ၼေႃႈၼႆႉ ၸၢႆးပီႈၼေႃႈ ယိင်းၼွင်ႉတီႈလႃႈၼႆႉ ၸၢႆးပီႈလႅင်း ပွင်ၵၢင်ၸဝ်ႈၼေႃႈ ပီႈၵၢင်ၸဝ်ႈ။ ပီႈတူၺ်းလူမိူၼ်မျၢတ်ႈတႄႉၼေႃႈ ပီႈဢၼ်ဝႃႈ ၼႆႉတွၼ်ႈထၢမ်ဝႃႈ မိူင်းတႆးဢၼ်ယူႇ ၸင်ႇလႆႈသူႁၼ်မႃး ပၢင်ထွတ်ႇတွၵ်ႇသိုဝ်ႈ။ ယိင်းၼွင်ႉၼၢင်း လႆႈမႃးႁွတ်ႈမိူင်း သူၶမ်းၼမ်ယမ်ၼႆႉၸႂ် ၶိုဝ်းလွင်ႈတၢင်းၵႃႈၶူဝ်ၵုၼ်ႇၼႃႇ ၼႆၵေႃႈ ယိင်းၼွင်ႉဢမ်ႇသူၼႃႇ ပဵၼ်လုၵ်ႈၵူၼ်းယၢၵ်ႈၵူၼ်းၼႃႇၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၼ်ၶႃႈဢေႃႈ ၶႃႈ။ ပီႈၼွင်ႉၼႆႉ ၶဝ်ပဵၼ်လုၵ်ႈမီးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ်ၼွၼ်းမႃး သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်းထွမ်ႇပျေႃႇပျေႃႇ ဢဝ်ၶေႃႈၵႂၢမ်းမႃးၵၼ်လႄႈပီႈဢိူၺ်း။ လိူၼ် 10 ယႃႈၵႃႉၶဝ်ႈ လိူၼ် 9 ယႃႈၵႃႉၵိူဝ် လိူၼ် 3 ၶႅၵ်ႇယႃႈတဝ်ႈ လိူၼ် 9 ၶႅၵ်ႇယႃႈမႃး လိူၼ် 3 ၵွတ်ႇၽႃႈ လိူၼ် 5 ၵွတ်ႇၽၵ်း လိူၼ်တေလႅင်း တူၼ်ႈမၢၵ်ႇၵႅင်ႈမႃးလပ်း လိူၼ်ဢမ်ႇပႂ်ႉၵၼ် ဝၼ်းဢမ်ႇပႂ်ႉၵၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင် ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆးပေႃး မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃသိုပ်ႇသၢၼ်ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ ၵဵဝ်ႇလူၺ်ႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်းပီလၢႆပၢၵ်ႇ လၢႆႁဵင်ပီ မိူင်းၵူၼ်းယဝ်ႉ တႃႇဝုၼ်ႇၽုၼ်ၽွၼ်း ၼင်ႇႁိုဝ်ၸိူဝ်ႉၶိူဝ်းတႆး တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ၵူၼ်း 10 ၵူၼ်း ပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးတီႈပိုင်ႈဢိင် ဢႃးၵူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တေလႆႈတွၼ်ႈထၵ်းၵူၺ်းယဝ်ႉႁိုဝ် ၵူၼ်းယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ငိၼ်းထုၵ်ႇၸႂ်လီ ၸွင်ႇမၼ်းတေလွတ်ႈႁိုဝ်ၵေႃႈမၵ်းမၢႆ မၢင်ၵမ်းၶႂ်ႈၵၢႆႇပဵၼ်မုၼ်ၶၢဝ်ဢွၼ်ႇ ယွၼ်ႉၵႂႃႇထုင်ႉၼႃးဢွၼ်ႇသူ ၵွပ်ႈၼၢင်းႁၢင်ႈလီ ပဵၼ်ႁိုဝ်ၵေႃႈလီ တႄႉဢၼ်လႆႈယူႇ မွင်ဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈလီ တႄႉဢၼ်ႁၵ်ႉသူ ၼွင်ႉႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ။ တေလႆႈလွမ်တူၺ်းၵူၺ်းယဝ်ႉႁိုဝ် ၵူၼ်းယူႇၼႂ်းၸႂ် မွၵ်ႇဢွၼ်ႇႁၢင်ႈလီ ၵႄႈယူႇၼိူဝ်သူ ၸွင်ႇမၼ်းတေလွတ်ႈႁိုဝ် မႅင်းတွင် မၢင်ၵမ်းၶႂ်ႈၵၢႆႇပဵၼ်ၼူၵ်ႉႁၢင်ႈသႃႇ မိၼ်ၵႂႃႇထၢမ်ယွၼ်းငွၵ်ႈႁွမ် ၵွပ်ႈမၼ်းႁၢင်ႈလီ တေလႆႈတွၼ်ႈထၵ်းၵူၺ်းယဝ်ႉႁိုဝ် ၵူၼ်းယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ငိၼ်းထုၵ်ႇၸႂ်လီ ၸွင်ႇၼၢင်းတေလွတ်ႈႁိုဝ်ၵေႃႈမၵ်းမၢႆ မၢင်ၵမ်းၶႂ်ႈၵၢႆႇပဵၼ်မုၼ်ၶၢဝ်ဢွၼ်ႇ ယွၼ်ႉၵႂႃႇထုင်ႉၼႃးဢွၼ်ႇသူ ၵွပ်ႈၼၢင်းႁၢင်ႈလီ ပဵၼ်ႁိုဝ်ၵေႃႈလီ တႄႉဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈလီ တႄႉဢၼ်ႁၵ်ႉသူ ၼွင်ႉႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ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 ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေး ပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပွင်ႇၸႅင်ႈလႅင်းပၼ်ၼႄပၼ်လႆႈ ထွမ်ႇတၢင်းၼႆႉဢေႃႈ ယိၼ်းတၢင်းၼႆႉဢေႃႈ ယူႇတၢင်းၼႆႉဢေႃႈ တေပုၵ်ႈၸေႃႇၵူဝ်းၵႆႇလႆႈတီႈလႂ်ဢေႃႈ ၶွင်တႄႉတႄႉ လႄႈလႂ်ပၢတ်ႈလႂ်ၵေႃႈ ၼင်ႇႁိုဝ်တေလႆႈ ႁူပ်ႉထူပ်းထိုၵ်ႇ ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ ၼင်ႇႁိုဝ်တေလႆႈ လႅၵ်ႈလၢႆႈယုၵ်ႉယွင်ႈ သၽႃႇဝ ၼႂ်းၸၢတ်ႈပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ် လမ်းတူဝ်ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယိူဝ်ႈမိုဝ်းၶိုဝ်းတၢင်ႇ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ မဝ်ႇၵႃးၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵူၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းဢဝ် ပႃႇရမီႇၶွင် သြႃႇသမႃႇၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ၊ သီႇလပႃႇရမီႇ၊ ၼဵၵ်ႉၶမ်ႇမပႃႇရမီႇ၊ ပိၺ်ႇၺႃႇပႃႇရမီႇ၊ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ၊ သဵတ်ႈၸႃႇပႃႇရမီႇ၊ ဢထိထၢၼ်ႇပႃႇရမီႇ၊ မဵတ်ႉတႃႇပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ၊ ပႃႇရမီႇတင်း 10 ယိူင်ႈ 10 ပိူင် သြႃႇသမႃႇၶူးဝႃးၸဝ်ႈႁဝ်းၶႃႈ မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင် ၸဵမ်ဝၼ်း ၸဝ်ႈၶုၼ်သိၵျႃး၊ ၸဝ်ႈၶုၼ်မႁႃႇပီႇၼေႇ၊ ၸဝ်ႈၶုၼ်ၵႃႇလုၼ်ႇ၊ ၸဝ်ႈၶုၼ်ၼၵႃး၊ ၸဝ်ႈၶုၼ်ၼၢင်းဝသုင်ႇတရီႇ၊ ၶုၼ်ၼၢင်းသုရသတီႇ၊ ၶုၼ်ၽီ ၶုၼ်သၢင် ၶုၼ်ပီ ၶုၼ်လိူၼ် ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈ ၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး မီးတင်းၵဵဝ်ႇၸႃး ၽိတ်ႈပၢင်းႁွတ်ႈၽႅဝ်ထိုင် ၸဵမ်ဝၼ်း သြႃႇသမႃႇ ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ဢၼ်မီးတင်း ပထမသြႃႇ၊ တုတိယသြႃႇ၊ တတိယသြႃႇ၊ ၸတုတ်ႉထသြႃႇ၊ ပိၼ်ႇၸမသြႃႇ၊ သြႃႇယသေႉ 80000 သြႃႇၵွင်ၶဝ်ၸဝ်ႈ 84000၊ 60 သြႃႇပႃႈၼႃႈ၊ 50 သြႃႇပႃႈလင်၊ 70 သြႃႇငဝ်ႈ၊ 90 သြႃႇပၢႆ၊ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉၵိၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယသေႉ သမႃး သြႃႇၸေႃႇၵီႇ ၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈဢၢင်ႈထိုင်ၶိင်း သြႃႇပိၺ်ႇၺႃႇ ဢတ်ႉထရသြႃႇ သြႃႇပမေႃးၵ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုတ်ႈ ၵျၢမ်းယႃႇ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင် 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇ လႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မေး ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈ ၸႅတ်ႈ 84000 ၼၢင်းၽီပႂ်ႉၸွင်ႇၽိူၵ်ႇထီၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈ ၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ဢၼ်တီႈၶႃႈႁဝ်း ပေႃႇၸရေးပၢၼ်ၵဝ်ႇ တၼ်းလႆႈၽိတ်ႈပၢင်းၵေႃႈယဝ်ႉ တၼ်းလႆႈၽိတ်ႈပၢင်းၵေႃႈယဝ်ႉ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၼိူဝ်ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တီႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ႁူပ်ႉထူပ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ် 9 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်ႈၶမ်ႈၵႂႃႇၵႃႉ ၵွပ်ႈပိူဝ်ႈပဵၼ်ဝၼ်းလီဝၼ်းၵျႃႉ ၸိူဝ်ႉၸႃႉလႆႈသူးတွင်းတိူင်း ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈၸဵဝ်းလႆႈတၢင်းမၢၵ်ႈမီး၊ ၶႂ်ႈလႆႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးသူးတွင်းတိူင်း လွင်ႈၼႃႈၵၢၼ် တၢင်းၶိုၼ်ႈယႂ်ႇ တၢင်းယုၵ်ႉယွင်ႈ တၢင်းလႅၵ်ႈလၢႆႈ သၽႃႇဝ ၸၢတ်ႈပၢၼ်ၵူၼ်းၼႆသေတႃႉၼႆၵေႃႈ ၶႅၼ်းတေႃႈ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇ ၼင်ႇသၼ်ႇတႃႇၵၢင်ၸႂ် ဢပ တီႈလႆႈပၢတ်ႈထၼႃႇ သူးတွင်းတိူင်း ဢထိထၢၼ်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၽိတ်ႈပၢင်း ပူႇၸေႃႇ ၶွင်တႄႉတႄႉမႃး ၵူဝ်းၵႆႇတႆႈ သၼ်ႇတႃႇၵၢင်ၸႂ် ၶႂ်ႈလႆႈၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျႃႉထွၵ်ႇမျွၵ်ႉပၼ် ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေး လႆႈၸႂ်ႉၸၢမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေယဝ်ႉလႄႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ တေႃႇပေႃးထိုင် 5000 ပီမိူင်း ယႃႇပေလႆႈႁိူင်း ယႃႇပေလႆႈၵိူင်း ယႃႇပေလႆႈမိူၵ်ႈ ယႃႇပေလႆႈလိူင်း ၼႂ်းမၢႆမီႈဝၢၼ်ႈမိူင်း ယႃႇပေလႆႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃးသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉ ၶႅၼ်းတေႃႈ ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး လႆႈၸႂႃႉလူင်းမႃး ၸွတ်ႇမျႃႉထွၵ်ႇမျွၵ်ႉပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းထၢမ်မိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ်ၵေႃႈ လႆႈဢဝ်ၼမ်ႉၵႂၢမ်း ၸၢႆးၽႃႉလင်ၼၢင်းမျႃႉတီႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတႃႉ တၢင်းတႅမ်ႇတၢင်းႁွင်ႉ လင်ႇၵႃႇၵပျႃး ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း ၸၢတ်ႈသႅင်တႆး ပဵၼ်သႅင်ၽႆး ထွင်ပိုင်ႈ လွမ်မုၼ်တူၼ်ၸႂ်ပၼ်ပီႈၼွင်ႉတႆး လၢႆးႁႆႈၵွင်မွင်း တီႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃးၵေႃႈ လႆႈဢဝ်ၼမ်ႉၵႂၢမ်း ၸၢႆးသိူဝ်ၼုမ်ႇၼေႃႈ ၼႂ်းၶႅပ်းၶူၺ်ၶႅပ်းၵႂၢမ်းၶွင် တၢင်းႁွင်ႉၵူပ်ႉၵူႈၵၼ်တင်း ၼၢင်းယွတ်ႈမိူင်းၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ တေဢၢၼ်းလႆႈယူႇမွၵ်ႇႁၢင်ႈလီၶႃႈ။ ပၢၼ်ပဵၼ်ၵူၼ်း ၵူၼ်းႁဝ်းပေႃးမီးပၵ်းပိူင် ပေႃးမီးယိူင်းမၢႆၶႃႈ ဝၼ်းၼိုင်ႈၸဝ်ႉၸဝ်ႉ တၵ်းတေလႆႈၵႂႃႇႁွတ်ႈၽႅဝ် တေလႆႈၸႂ်ႉၸၢမ်းႁပ်ႉၶၢမ်ႇ လႆႈၽူဝ်တီႈလီ လႆႈမေးတီႈလီ လႆႈႁိူၼ်းယေးတီႈလီ လႆႈဢုၵ်ႉၸႃႇပိၵ်ႉၸေးတီႈလီ တၢင်းၶီႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီၶွႆႈ တေၸွႆႈႁႂ်ႈႁဝ်းၶႃႈ လႆႈၸၢမ်းၸေႈၸိမ်ႇ တၢင်းယူႇလီမၢၵ်ႈမီး ၼႂ်းၸၢတ်ႈပၢၼ်ၵူၼ်း။ ၵူၼ်းၵေႃႉလႂ် မီးပၵ်းပိူင်လႄႈ မီးယိူင်းမၢႆ မိူၼ်ၼင်ႇၼမ်ႉၵႂၢမ်း တေဢၢၼ်းလႆႈယူႇမွၵ်ႇႁၢင်ႈလီ။ ဢမ်ႇဝႃႈမွၵ်ႇလူင်ၼၼ်ႉ ပဵၼ်မွၵ်ႇၵူႈမွၵ်ႇၵီႈ ဢမ်ႇဝႃႈယူႇသုင်ယူႇတႅမ်ႇ ဢမ်ႇဝႃႈယူႇၸမ်ယူႇၵႆတၢၼ်ႇလႂ် ပေႃးမီးတၢင်းၶတ်းၸႂ်ယဝ်ႉ တၵ်းတေလႆႈႁွတ်ႈၽႅဝ် တၵ်းတေလႆႈၸႂ်ႉၸၢမ်း ၼႂ်းၸၢတ်ႈပၢၼ်ၵူၼ်းၶႃႈ။ ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ်ၼေႃႈ မဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းဢေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 15 ၼႂ်းလိူၼ်ႁူၺ်ႈတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 9 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ႁူၵ်းပၼ်ၶိုၼ်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ ဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ။ မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပင်း ဢမ်ႇလီတေၸႃႉ တေၼႃႈႁိူၼ်းတႃယေး မၼ်ႈၵႅၼ်ႇၵၼ်ဝႆႉ ၶိၼ်းၵၼ်ဝႆႉ ပၼ်ၶတိသဵတ်ႈၸႃႇၵၼ်ဝႆႉ ဢမ်ႇလီႁဵတ်းၶႃႈ။ လွင်ႈတေၼႃႈႁိူၼ်း ယိင်းလႄႈၸၢႆး ၸၢႆးလႄႈယိင်းၼေႃႈ ပေႃးႁဝ်းၵူဝ်ဝႃႈ ၵူဝ်လႆႈတူၵ်းငရၢႆးမိူင်းၵူၼ်း ၵူဝ်လႆႈတူၵ်းတၢင်းတုၵ်ႉၶယၢပ်ႇၵိၼ်း ယိင်းၸၢႆးၸိူဝ်ႉၶိူဝ်းတႆး ၼႂ်းဝႃႈပိူၼ်ႈႁဵတ်းလႃးလႃး ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပင်း ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီမိူဝ်ႈၼႆႉ တူၵ်းသႂ်ႇတီႈၼွၼ်းပႃး ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ယဝ်ႉၵေႃႈ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ၵႂႃႇယူႇတီႈမႂ်ႇ ၼႃႈၵၢၼ်ယုပ်ႈယွမ်း ၼႃႈႁိူၼ်းယုင်ႈယၢႆႈ ၵႆႉလႆႈပၢႆႈပႅတ်ႈၵၼ် တူၵ်းတၢင်းၶီတၢင်းယၢပ်ႇတၢင်းၽိုတ်ႇ ၵမ်းၵေႃႈလႆႈသုမ်းလႆႈသဵင်ႈ မၼ်းပဵၼ်ၼင်ႇၼႆၶႃႈ။ ၼၼ်ႉပိူၼ်ႈႁွင်ႉဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ ၵႂႃႇတီႈမႂ်ႇယဝ်ႉ မၼ်းတူဝ်တွၼ်း မၼ်းၵတ်းယဵၼ်ၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ မိူဝ်ႈၼႆႉ။ မိူဝ်ႈၼႆႉ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်း ဢမ်ႇလီတေၸႃႉႁပ်ႉလုၵ်ႈယိင်းၸၢင်ႈၼၢင်းယိင်း ၼၢင်းယိင်း ဢမ်ႇလီတေၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပၢႆပေႃး ပဵၼ်ဝၼ်းၽီၵိၼ်ၵူၼ်းပႃးထႅင်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ တေသုတ်းၶၢႆႉမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ပႆႇပဵၼ်ပုၼ်ႈၽွၼ်းလီၶႃႈ။ ႁဵတ်းၺႃးဝၼ်းမိူဝ်ႈၼႆႉ မၼ်းၵႆႉမႃးယႃႉတဝ်ႈၵဝ်ႇ တေႃႇၼႃႈႁိူၼ်း တေႃႇၼႃႈၵၢၼ်ႁဝ်း ၵူတ်ႉဢဝ်ၽူဝ်ဢဝ်မေးၼႄႇ လၵ်ႉဢဝ်ၶူဝ်းလဵင်း ဢုၵ်ႉၸႃႇပိၵ်ႉၸေးၼႄႇ ယႃႉတဝ်ႈၵဝ်ႇ ၼႃႈႁိူၼ်းတႃယေး ၼႃႈၵၢၼ်ၸီးပွႆးယေး လႆႈလူႉသုမ်းၼႄႇ ၼၼ်ႉၼႃႇ ဝၼ်းၽီၵိၼ်ၵူၼ်း ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၶႅမ်ႉလီၼႃႇ ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃး လိူၼ် 9 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ႁူၵ်းပၼ်ၶိုၼ်း ပၢႆပေႃး ၽႃႈတၢင်းႁိူင်း ပိူင်းသႂ်ၽႃႉတီႈသႅင်ႇ ၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ၶိုၼ်းထႅင်ႈ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းယဝ်ႉ တေလႆႈဢွင်ႇပွင်ႇဝႃႈ တေလႆႈတူဝ်ႈတွၼ်းၵႂႃႇၼႃႈ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈဢေႃႈ။ ၵူၺ်းၼႃႇဝႃႈ ပေႃးလွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇ တေၸႃႉၽုၵ်ႇသွမ်ႈ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် တေၸႃႉသႂ်ႇပုၼ်ႇသႂ်ႇပုၺ်ႇၵေႃႈၶႅမ်ႉၼႃႇ တေၽုၵ်ႇတေသွမ်ႈ တေတီႈတေၽဵဝ်ႈ တေၸမ်တပၢတ်ႈထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ် မွၵ်ႇလၢတ်ႈၸဝ်ႈတီႈၸဝ်ႈတၢင်း ၽိတ်ႈပၢင်းဢဝ် တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ တႆႈတီႈၸဝ်ႈတီႈ တႆႈတီႈၵၢင်ပၢင်ႇ တိုၵ်ႉႁႆႈလွၵ်းၼႃး ၸွမ်းႁႆႈၸွမ်းသူၼ် ၼႂ်းတိုၵ်ႉ ၵူႈတီႈၵူႈတၢင်း တီႈႁဝ်းၶႃႈတေလူင်းဢလၢင်း ၽုၵ်ႇသွမ်ႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼင်ႇၼႆၶႃႈ။ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ တေႃႇႁဝ်းၶႃႈ တေလႆႈပိုင်ႈဢိင်ဢႃးၵူဝ်း တဵၼ်းႁွမ်ၸဝ်ႈၶုၼ်သိၵျႃး ၵူဝ်းၵႂၢႆႇတႆး ပ ပၢႆ ပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁႃႁဝ်း ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးၸွမ်း ၶႅမ်ႉၼႃႇၶႃႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းၼၼ်ႇတႃႇတိထိၶႃႈ တေၸႃႉၽုၺ်ႇသႅင်ၵႃႉၶၢႆၶူဝ်းၵုၼ်ႇ ၵေႃႈၶႅမ်ႉလီၼႃႇ ၼႂ်းဝၼ်းမိူဝ်ႈၼႆႉၶႃႈ။ ပၢႆ ပေႃးပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၼင်ႇႁိုဝ်ၵုင်ႇမုၼ်ႁဝ်း ႁဝ်းပဵၼ်ပေႃႈၵူၼ်းမႄႈၵူၼ်းၵေႃႈယဝ်ႉ ၼင်ႇႁိုဝ်ၵုင်ႇမုၼ်ႁဝ်းၶႃႈ တေလီၼပ်ႉယမ် တေလီၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝလႂ် ၸႂ်ၸႅတ်ႈၸႅင်ႈ တၢင်းလႅင်းပၢင်ႇ ဢႃႇၼႃႇၼမ်ႉတွၼ်းၽွၼ်းလီ ပႃႇရမီႇႁိူဝ်ႈႁိူင်းပိူင်းသႂ် သုတ်းတွင်းတိူင်ႇမိူဝ်ႈၼႆႉ ပဵၼ်ဝၼ်းဢႃႇၼႃႇယႂ်ႇ ပႃးဢႃႇၼႃႇၵၢၼ်ဢုပ်ႉပိူင်ႇ ဢုပ်ႉပိူင်ႇတူဝ်ၸဝ်ႈၵဝ်ႇႁဝ်းလႆႈ ဢုပ်ႉပိူင်ႇၼႃႈႁိူၼ်းတႃယေးႁႂ်ႈလီ ၼင်ႇႁိုဝ်တၢင်းၶီတေဢမ်ႇၼမ် တၢင်းၵျၢင်ႉၵမ်တေၸိုဝ်ႈတေၸႂ်ႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သုတ်းတွင်းတိူင်ႇၺႃးဝၼ်း ဢႃႇၼႃႇယႂ်ႇ ဝၼ်းၵုင်ႇယႂ်ႇ ၶႅမ်ႉၼႃႇၶႃႈ မိူဝ်ႈၼႆႉ သုတ်းတွင်းတိူင်ႇၼေႃႈ ၼင်ႇႁိုဝ် ၸိူဝ်ႉၸႃႉပဵၼ်ၽူႈဢွၼ်ႁူဝ်ထူဝ်းတၢင်းၼႃႈႁိူၼ်းတႃယေး ၽူဝ်ၵေႃႈယဝ်ႉ မေးၵေႃႈယဝ်ႉ တေဢွၼ်ႁူဝ်ထူဝ်းတၢင်း ႁႂ်ႈၼႃႈႁိူၼ်းၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ ဢမ်ႇၸႂ်ႈ လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ သိူင်ႇသိူင်ႇသိမ်းသိမ်း ပေႃႉႁႅမ်ငႅၼ်း ပေႉၵိၼ်ၵၼ် ၼႂ်းၸၢတ်ႈပၢၼ်ၵူၼ်း သုတ်းတွင်းတိူင်ႇၶႃႈ ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸႅင်ႈ တၢင်းလႅင်းပၢင်ႇ ႁဝ်းမီးသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ၽူဝ်ၵေႃႈမေႃလူႇလွမ်လုမ်းလႃး ဢွၼ်ႁူဝ်ထူဝ်းတၢင်း မေးၵေႃႈမေႃလူႇလွမ်လုမ်းလႃး ၶတ်းၸႂ်ႁွမ်သိမ်း ၼႃႈႁိူၼ်းတႃယေး ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၼႃႈႁိူၼ်းတေမူၼ်းၵႂႃႇၼႃႈ ၶႅမ်ႉၼႃႇၶႃႈ သုတ်းတွင်းတိူင်ႇမိူဝ်ႈၼႆႉၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၵႅပ်းတိၼ်ၵေႃႈ လႆႈလီၶႃႈမိူဝ်ႈၼႆႉ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵၢၼ်တီႈၵျွင်း တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မိတ်ႈပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မၢၵ်ႇၼပ်ႉ 16 ၸၢတ်ႈလွတ်ႈ သၢႆမႁႃႇမဵတ်ႉတႃႇယႂ်ႇလူင် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈ မႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူဝ်ႈၵူဝ်ႇ ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သင်ႇၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉ မၢၵ်ႇၼပ်ႉ 16 ၸၢတ်ႈလွတ်ႈ တီႈပေႃႈလဵင်ႉလႆႈမၢႆတွင်းဝႆႉ တီႈဝဵင်းၵုမ်ၵၢမ် ၶိုင်ပွင်ပၼ်ယဝ်ႉ တႃႇတီႈတေပၢင်းၵူဝ်းၵႂၢႆႇဝႆႉ ၼႂ်းလူတ်ႉလႃးၵႃးၶီႇ 16 ၸၢတ်ႈလွတ်ႈ ၼင်ႇႁိုဝ်တေလႆႈလွတ်ႈ ပူၼ်ႉၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်တေလႆႈလွတ်ႈ ၵဵဝ်ႇလူၺ်ႈလွင်ႈၶူမ်းမိတ်ႈလႅဝ်းၵွင်ႈၵၢင်ႇ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တၢင်းဢထၢင်ႇပၵ်းပိူင်ယိူင်းမၢႆၼၼ်ႉ ႁဝ်းတေၸဵဝ်းလႆႈၵႂႃႇႁွတ်ႈၵႂႃႇၽႅဝ် ႁဝ်းတေဢမ်ႇလႆႈသုမ်းဢၶိင်ႇၼႃႇလီႇၵွင်မွင်းယၢမ်း ၼႂ်းၵႄႈၵၢင်သဵၼ်ႈတၢင်းပႆ ၼႂ်းၸၢတ်ႈပၢၼ်ၵူၼ်း ႁႂ်ႈႁဝ်းၶႃႈလႆႈလွတ်ႈ ပူၼ်ႉၽေးၶဵၼ်တၢင်းတုၵ်ႉၶယၢပ်ႇၵိၼ်း ၼႂ်းၸၢတ်ႈပၢၼ်ၵူၼ်း မၢၵ်ႇၼပ်ႉ 16 ၸၢတ်ႈလွတ်ႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူဝ်ႈၵူဝ်ႇ ပွၼ်ႇႁဝ်ႉ ဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ တၢင်းဢၼ်ၼႆႉၶႃႈ သၼ်ပူလိူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈဝၢၼ်ႈသၼ်ပူလိူၺ်း တီႈၼွင်ၵႅဝ်ႈ တီႈမႃးလႆႈသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႈၸေႃႇတီႈသႅင်ႇမႃးလႆႈသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၵူဝ်းၵႂၢႆႇ ၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ၵႂႃႇပုၵ်ႈၸေႃႇၵူဝ်းၵႂၢႆႇတီႈမႂ်ႇၶႃႈ တီႈသႅင်ႇသီႇတႃႇၽွၼ်း သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ တီႈယူႇၽၢႆႇၶႂႃမိုဝ်းႁဝ်း တီႈပိူၼ်ႈၶၢႆၶူဝ်းၵုၼ်ႇ သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႇ ၵႂႃႇပုၵ်ႉၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ တီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်ႇၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပဵၼ်ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်း ႁဝ်းၶႃႈတေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃးဝၼ်းသွၵ်ႉၵျႃႇ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႇၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပိူၼ်ႈလႄႇၵၼ်သုင်သွင်ၸႂ် ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈ ဝႃႇသၼႃႇတေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်သွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေၼမ်လိူင်ၸွမ်းမႃး လႄႇၵၼ်သုင်သွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ပိူၼ်ႈလႄႇၵၼ်သုင်သွင်ၸႂ် သီၶဵဝ် သီလိူင် သီလမ် ၼႆ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇဝၼ်းသုၵ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ တီႈမႄႈတႅင်ၼေႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈ။ လုၵ်ႉမႄႈတႅင် တေၵႂႃႇၵဵင်းလၢဝ် ဝၢႆႇၼႃႈၵႂႃႇတၢင်းၵဵင်းလၢဝ် ႁဝ်းၵေႃႈ ၸရိယႃးသိင်ႇၵိူဝ်ႇ တေယူႇၽၢႆႇသၢႆႉမိုဝ်း ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃးသိင်ႇၵိူဝ်ႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈတီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉဝၼ်းႁၢင်ႈလီ ပေႃးၸေးလေး မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဢေႃႈ၊ တေၵႂႃႇပုၵ်ႉၸေႃႇတဵၼ်းမႃးဝႆႉ တႂ်ႈလိူၼ်လပ်းဢေႃႈ လႆႈၶႃႈ။ ၵမ်းတေမႃး သိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈ။ ဢေႃႈ တဵၼ်းၼႆႉ တေတႄႇမိူဝ်ႈလႂ်ၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 15 ၶႅမ်ႉၼႃႇၶႃႈ လိူၼ် 9 လွင်ႈ 6 ၶမ်ႈ ဢဝ်လဵမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈဢေႃႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၶႃႈ ယူႇတၢင်းလႂ်ၶႃႈ။ ယူႇတၢင်းသလပီၶႃႈ။ သလပီ ၵႂႃႇပုၵ်ႉၸေႃႇတီႈလႂ်။ ၵႂႃႇပုၵ်ႉၸေႃႇတီႈဝဵင်းမိူင်းၵုမ်ၵၢမ်ၼႃႇၶႃႈ။ ဝဵင်းၵုမ်ၵၢမ် ၸႃႇတိမိူင်းလႂ်လႃႇၼႆ။ ၸႃႇတိမိူင်းတၢင်ႇၵေးသီးၶႃႈ။ ပီႈၼွင်ႉတၢင်ႇၵေးသီး ပဵၼ်ပလွင်ၼႆ ပဢူဝ်း။ ပဵၼ်ပလွင်ၶႃႈ။ ပီႈၼွင်ႉပလွင်ၼေႃႈ လွင်ႈၵႂႃႇလွင်ႈမႃး လွင်ႈမႃးယူႇဝဵင်းၵဵင်းမႆႇၼႆၼေႃႈ။ ဢေႃႈၶႃႈ ဢေႃႈၶႃႈ။ ႁဵတ်းတေႃႇၵေႃႇမၢၼ်သၼ်ႇတႃႉ ၵၢင်ၸႂ်ပရၢတ်ႉထၼႃႇ သူးတွင်းတိူင်ႇ ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီးၼႃႈ၊ ၶႂ်ႈမီးၸူၵ်ႈမီးလၢပ်ႈၵေႃႈ ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈမၢၵ်ႈလႆႈမီးၼႃႈ။ ဢေႃႈၶႃႈ သႃႇထုၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ။ ယူႇယႃႇၵႂႃႇပီႈတႆး ဝၼ်းၶိုၼ်းၼၢင်းၸိူဝ်းၼၼ်ႉ လႆႈမႆႈၸႂ် ၽႂ်လႆႈဢဝ်ပီႈႁဝ်းမႃး။ ၶႃႈ ၸူမ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး။ ၶွပ်ႈၶုၼ်းမုၼ်တၢင်း တေႃႇပီႈၼွင်ႉဢမျႃး တီႈလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်သေလႄႈ လႆႈၼဵၵ်းတိတ်းတၢမ်းၵၼ်ဝႆႉ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ယဝ်ႉ ၸိူဝ်းၸႃႉ လႆႈၼဵၵ်းတိတ်းတၢမ်းယူႇ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ပႃး ၶႅၼ်းတေႃႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ သၼ်ႇတႃႉၶၢင်ၸႂ် တီႈပၢတ်ႉထၼႃႇ ၼႂ်းၸၢတ်ႈပၢၼ်ၵူၼ်း သူးတွင်းတိူင်း ၵူမ်ႈၵွမ်ႈၼွမ်းဝႆႈ လႆႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ်ယဝ်ႉ သူးတွင်းတိူင်း သၼ်ႇတႃႉၶၢင်ၸႂ် ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း သၼ်ႇတႃႉၶၢင်ၸႂ် တီႈပၢတ်ႉထၼႃႇ ယူႇၵႂႃႇၵိၼ်ၵႂႃႇ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃး သၼ်ႇတႃႉၶၢင်ၸႂ် လွင်ႈလႂ်သေတႃႉၼႆၵေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇ ၵျိူၵ်ႈယဝ်ႉ ၵျၢမ်ႇယဝ်ႉ ႁႂ်ႈၸဵဝ်းလႆႈဢွင်ႇပွင်ဝႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၼွင်ႉၼၢင်းယွတ်ႈမိူင်း ၼႂ်းၶႅပ်းၶူၺ်လဵဝ်ၵၼ်တင်း ၸၢႆးသိူဝ်ၼုမ်ႇ ၼွင်ႉပႂ်ႉယူႇၼႃႈ ပေႃးၽူႈလႂ်ၵူၼ်းလႂ် ၵူၼ်းၸၢႆးၵေႃႉလႂ် လႆႈၼၢင်းယိင်း ၼင်ႇၼႆ မႃးပဵၼ်မေးယဝ်ႉ ၵႂႃႇပႃႈၼႃႈၵေႃႈ ဢမ်ႇလႆႈလိုမ်းပႃႈလင် ၵႂႃႇပႃႈၼႃႈၵေႃႈ ဢမ်ႇမီးတၢင်းၵႂၢင်ႈၵႂၢင်ႈၵႂႃႇၵႃႈ ၶႂ်ႈပဵၼ်ပွၵ်ႈၶိုၼ်းမႃး ႁႃလုၵ်ႈႁႃမေးယူႇတႃႇသေႇ ၵွပ်ႈပိူဝ်ႈဝႃႈ တၢင်းသိုဝ်ႈယူဝ်း ၸူဝ်းၵၼ် ႁၵ်ႉၵၼ် ပႅင်းၵၼ် ထုၵ်ႇမေႃပေႃးၵႂၢမ်း ၸွႆႈၵၼ်ႁဵတ်းႁၢင်ႈသၢင်ႈပွင်တေႃႇၵၼ်။ ၵူၺ်းၼႃႇဝႃႈ ပေႃးတၢင်းလင်ပဵၼ်ယုၵ်ႉယၵ်ႉယိူဝ်ႈယႃႈ ၵေႃႈၵႂႃႇတၢင်းၼႃႈ ဢႃးလူဝ်း တမ်းၸႂ်ဢမ်ႇလႆႈ ဝၢင်းၸႂ်ဢမ်ႇလႆႈ မႅဝ်းဢမ်ႇယူႇ မႅဝ်းဢမ်ႇယူႇ ၼူႁၢႆႉ ၽူဝ်ဢမ်ႇယူႇႁိူၼ်းယဝ်ႉ ဢႃးလူဝ်း မေးၵေႃႈ တေႃႇတေႃႇလွင်းလွင်း ၵိၼ်ၵိၼ်လႄႇလႄႇ တၼ်းဢဝ်ၽႂ်ပဵၼ်ၽူဝ်ၵေႃႈလႆႈ မၼ်းပဵၼ်ၼင်ႇၼႆ။ ပေႃးပဵၼ်ၼင်ႇၼၼ်လႄႈ ဢႃးလူဝ်း မီးငိုၼ်းၶမ်းၵႃႈႁိုဝ်ၵေႃႈယဝ်ႉ မၼ်းပေႃးၵိၼ်ၸႂ်ႉၸၢႆႇႁေ ပွၵ်ႈၵူၼ်းၵႂႃႇႁႃပႃႈၼႃႈ ၵေႃႈပဵၼ်တူင်ႉတၢင်းတုၵ်ႉၶယၢပ်ႇၵိၼ်း ၺႃးပိူၼ်ႈငိတ်ႈ ၺႃးပိူၼ်ႈမၢပ်ႇ ၺႃးပိူၼ်ႈမႂ် မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ တၢင်းသိုဝ်ႈယူဝ်း သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင်ၶႃႈ။ ႁဝ်းသိုဝ်ႈယူဝ်းတေႃႇတူဝ်ႁဝ်း ႁဝ်းၵေႃႈယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇ ယေႃးၵႃႇ တၢင်းပဵၼ်ၶၢၼ်ၸႂ် ႁဝ်းသိုဝ်ႈယူဝ်းတေႃႇၼႃႈႁိူၼ်း ဢုၵ်ႉၸႃႇပိၵ်ႉၸေးၵေႃႈ တင်းၽူဝ်တင်းမေး တီႈႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်း ၶႂ်ႈႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်းၵေႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ႁဝ်းမီးတၢင်းသိုဝ်ႈယူဝ်း တေႃႇတၢင်းၼႃႈၵၢၼ်တၢင်းပဵၼ်ယူႇ တေႃႇတၢင်းမၢၵ်ႈမီးပၢႆး မၢၵ်ႈမီးၸီးပွႆးယေးႁဝ်း ပၢၼ်ပဵၼ်ၽူဝ်မေး မၼ်းမီးၼႃႈမီးတႃ မီးၵႃႈမီးၶၼ်ၶႃႈ။ ၵႂႃႇတၢင်းလႂ်ပႆတၢင်းလႂ် ဢဝ်လူး သွင်ၵေႃႉၽူဝ်မေးၼႆႉ ၶဝ်ၶႂ်ႈၸိူဝ်းပၼ်ၶဝ်ၸိူဝ်းလႃႉ ၶဝ်မီးတၢင်းသိုဝ်ႈယူဝ်း တၢင်းသိုဝ်ႈယူဝ်းၸႃႉၸိူဝ်းၼႆႉ တေၶိတ်းတူၵ်းသႂ်ႇလုၵ်ႈသႂ်ႇလၢၼ်ထႅင်ႈ။ ဢၼ်ၼႆႉလုၵ်ႈၽႂ်လႃႇ လုၵ်ႈပေႃႈထဝ်ႈၵၢင်း မႄႈထဝ်ႈၵႄႇ ဢႃးလူဝ်း ဢၼ်ၼႆႉပေႃႈမႄႈပိူၼ်ႈလီၼႃႇ ပေႃႈထဝ်ႈမႄႈထဝ်ႈပိူၼ်ႈသိုဝ်ႈယူဝ်း ပိူၼ်ႈမီးၽြႃးတြႃးသင်ႇၶႃႇ လုၵ်ႈလၢၼ်ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼႃႈဢမ်ႇလဵၵ်ႉ တႃဢမ်ႇလဵၵ်ႉ ၸႂ်ဢမ်ႇလဵၵ်ႉ ၶေႃးဢမ်ႇၶူမ်ၶႃႈ။ ၵႂႃႇတၢင်းလႂ်ၵေႃႈယဝ်ႉ ဢမ်ႇတူၵ်းတၢင်းၸူမ် တၢင်းလူႉတၢင်းသုမ်းၶႃႈ။ ယူႇတီႈလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူ ၸွႆႈထႅမ်တေႃႇၵၼ် ၼၼ်ႉၶႃႈယဝ်ႉၼေႃႈ။ သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင် မၼ်းပဵၼ်ၼင်ႇၼႆၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႉၼေႃႈ ၽူႈၸေႃႇၵူဝ်းၵႂၢႆႇလႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ် ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈတီႈၼၼ်ႈ မူင်းပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွင်ဝဵင်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တီႈဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈၶႃႈ တီႈသႅင်ႇၵႃႇၽီႇၸၢင်ႉထႆး။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈ ႁပ်ႉမေး ႁပ်ႉသွမ်ႈ မိုဝ်းထိုဝ်ၽူင်းၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မေးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ တေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ် ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ၺႃးဝၼ်းၸၼေႇ ဝၼ်းသဝ် ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း၊ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီသွမ်ႇထဝ်ႈသွမ်ႇၼုမ်ႇ သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၵမ်ႇထဝ်ႈ သီလႅင် သီၶွင်ႇ သီၶမ်း သီလိူင် ၸႃႉၸိူဝ်းၼႆႉ လိူင်ထဝ်ႈလိူင်ၼုမ်ႇလႆႈ ပေႃးၺႃးဝၼ်းၸၼေႇ ဝၼ်းသဝ်ၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ပိူၼ်ႈႁဵတ်းၶႅင်ၸလမ်ယူႇၼႂ်းၸႂ်ယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းၸၼေႇ ဝၼ်းသဝ် ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉႁူမ်ႇ မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ်ထႅင်ႈၼိုင်ႈပုၵ်ႈၶႃႈ မႄႈထဝ်ႈတီႈယူႇတၢင်းတႃႈၶီႈလဵၵ်းၶႃႈၼေႃႈ မႄႈပႃႈတီႈယူႇတၢင်းႁူၺ်ႈမၢၵ်ႇလဵမ်ႈ တုၵ်းယွၼ်းမႃးလၢႆဝၼ်းယဝ်ႉၼေႃႈ။ ၵူဝ်သူပ်းလၢတ်ႈၸႂ်ဢမ်ႇၸွမ်းဝႃႈ ၼႂ်းၵၢပ်ႈပၢၼ်ပိူၼ်ႈပဵၼ်သၢဝ် ပိူၼ်ႈၶုၵ်းၸႂ်လႆႈ ၶႆႈၸႂ်ထိုင် ၶႆႈထွမ်ႇၶႆႈယိၼ်းၶႃႈ။ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ တႄႉၶႃႈ ၵူဝ်သူပ်းလၢတ်ႈ ၸႂ်ဢမ်ႇၸွမ်း ယူႇၼႂ်းၶႅပ်းၶူၺ်ႇလဵဝ်ၵၼ် ဢဵၼ်ႁႅင်းမူတ်းလႅင် ပီႈၼွင်ႉႁဝ်းၶႃႈၼေႃႈ။ ၼၢင်းယိင်းၸိူဝ်းၸႃႉ ပိူၼ်ႈႁၵ်ႉႁၢင်ႈၽၢင် လွင်ႈၵႃႇယ ဝၸီႇ မၼေႃးၵၢမ်ႇ ၸၢတ်ႈပၢၼ် ပၢၼ်ပဵၼ်ၼၢင်းယိင်း ပိူၼ်ႈၵေႃႈဢမ်ႇၵိုင်ႉၵၢင်ႉ ပီႈၼွင်ႉႁဝ်းၶႃႈ ဢမ်ႇၵိုင်ႉၵၢင်ႉလႅၼ်ႈၸွမ်းၽႂ် ဢမ်ႇၵိုင်ႉၵၢင်ႉ တႃႇတီႈတေဝူတ်ႈသိၼ်ႈ ဝူတ်ႈၵူၼ်ႈပျႃးၼႆႉ ၽႂ်ပၼ်လဵၼ်ႈ ပီႈၼွင်ႉႁဝ်းၶႃႈ။ ပိူၼ်ႈၶုၵ်းၶူၼ်ႉဝူၼ်ႉႁႂ်ႈလီ မိူၼ်ၼင်ႇၼႂ်းဝႃႇ 3 လိူၼ်ၼႆႉ ပိူၼ်ႈဢမ်ႇယွမ်းၶျေႃႉလႃးလႃးလူး ဢဝ်ငိုၼ်းၵႃႈႁိုဝ် ဢဵၼ်ဢၼ်တီႈတေမႃးမၵ်းမၼ်ႈ မၼ်ႈၵႅၼ်ႇဝႆႉ ဢဵၼ်ဢၼ်တီႈတေမႃးၶိၼ်းပၼ် ၶတိသဵတ်ႈၸႃႇ ပိူၼ်ႈၵေႃႈဢမ်ႇဢဝ်ၶႃႈ။ ၼၢင်းယိင်းၸိူဝ်းၸႃႉ ပိူၼ်ႈႁူႉၸၵ်းတၢင်းဢယေးယႂ်ႇ မေႃသိူင်ႇသိမ်းတၢင်းႁၢင်ႈလီ ၵႃႇယ ဝၸီႇ မၼေႃးၵၢမ်ႇ ၸၢတ်ႈပၢၼ်ၵူၼ်း ၼၢင်းယိင်းတႆးႁဝ်း တူၺ်းဢဝ်ၶႃႈၼေႃႈ။ ၸိူဝ်းၸႃႉပိူၼ်ႈဝူၼ်ႉလီ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ၽိတ်ႈပၢင်းမိူဝ်းဝႆႉပၼ် ၸေးၸုင်ႇယဝ်ႉၶႃႈ။ ပုၵ်ႈၸေႃႇလႆႈ တင်းလၢၼ်ႉသွင်ၼေႃႈ။ တႃႇပီႈၼွင်ႉႁဝ်းၶႃႈ တေလႆႈၵူဝ်းၵွႆႇတႆႈ ၼႂ်းၽွင်းယၢမ်း လိူၼ် 9 လပ်း လိူၼ် 9 ပဵၼ်လိူၼ်ၵူပ်ႉ ပေႃးလပ်း လပ်းၵိၵ်ႉ တေလႆႈၵႂႃႇလပ်း 14 ၶမ်ႈ လိူၼ် 9 လွင်ႈ 14 ၶမ်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 23 ၼႆႉၶႃႈ။ ၸိူဝ်းၸႃႉၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵၢမ်ႇ ၶဵဝ်ႈၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ ၸိူဝ်းၸႃႉၼင်ႇႁိုဝ် တေဢမ်ႇႁိူဝ်ႉ တေဢမ်ႇတူၵ်းတၢင်းယၢပ်ႇၵိၼ်း တေဢမ်ႇလႆႈတူၵ်းတၢင်းလူႉတၢင်းသုမ်း ၶိင်းသထေး ၼၢႆးသထေး ၽူဝ်မေးပိူၼ်ႈၵေႃႈ တႆႈၵၼ်ၶႃႈ။ ၼႂ်းၽွင်းယၢမ်းလိူၼ်လပ်းၼေႃႈ ဝၼ်းၸၼေႇ ဝၼ်းသဝ် တီႈ 23 ၼႆႉၶႃႈ။ ၵွပ်ႈပိူဝ်ႈ ၶိင်းသထေး ၼၢႆးသထေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး ပိူၼ်ႈၸႂ်ႉၸၢမ်ႇႁပ်ႉၶၢမ်ႇ ၼင်ႇႁိုဝ်တေလႆႈ ၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈထိုင်လႆႈၵူဝ်းၵွႆႇတႆႈယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈယူႇလူၺ်ႈၵၼ်ၼေႃႈ ပိူၼ်ႈမီးတၢင်းမူၼ်ႈတၢင်းပျေႃႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ ၵႂႃႇတၢင်းလႂ်ၵေႃႈ လႆႈၵႂႃႇၸွမ်းၵၼ်ယူႇတႃႇသေႇ မၼ်းပဵၼ်ၼင်ႇၼႆၶႃႈ ယႃႇပေလိုမ်းၼေႃႈ။ ပေႃးၸိူင်ႉၼင်ႇၼၼ် တၢင်းမႄႈသၢႆ တႃႈၶီႈလဵၵ်း ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႇ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ယူႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၼွင်ႉတႃႉ မႆႈၸႂ်ၸွမ်းၼႃႈ ဢမ်ႇလီၵၢတ်ႇလီၵျႃႉ တႃႇတီႈတေလႆႈၵူဝ်းၵွႆႇတႆႈ လွႆးၵျူဝ်ႇ ၵျူဝ်ႇပိူဝ်ႉပႅတ်ႈ ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ပဵၼ်ပီမႃႉၶမ်ႈ ပဵၼ်ဝၼ်းမႃႉၶမ်ႈ ၽူႈတူၵ်းယူႇၼႂ်းၼမ်ႉ ၵၢမ်ႇၸတႃႇ ဝႃႇသၼႃႇဢူၼ်ႈပိူဝ်ႉ တေလႆႈတူၵ်းတၢင်းလူႉတၢင်းသုမ်း လႆႈသုမ်းလိူတ်ႈသုမ်းၼိူဝ်ႉၼႄႇ ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ၽူဝ်မေး လွင်ႈၼႃႈၵၢၼ် တေတႅၵ်ႇယၢႆႈယုင်ႈယၢႆႈၼႄႇ ၸႃႉၸိူဝ်းၼႆႉ ပေႃးထိုင်ၽွင်းယၢမ်းပီမႃႉၶမ်ႈမႃး ဝၼ်းမႃႉၶမ်ႈမႃး ၶိူဝ်းတႆးႁဝ်း လိူၼ်လပ်း ပိူၼ်ႈလႄႇၵၼ် ၶတ်းသီသုၵ်ႈသူၺ်ႇလၢင်ႉ တၢင်းတီႈဢမ်ႇလီ ႁႂ်ႈမၼ်းၽၢတ်ႇယၢၼ် ၵႃႇယ ဝၸီႇ မၼေႃးၵၢမ်ႇႁဝ်း။ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၵူၼ်းဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ၵေႃႈ သတိလွင်ႈၽေးၶိူင်ႈၸၢၵ်ႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵွႆႇတႆႈ ၼႂ်းလိူၼ် 9 လပ်း ၸၼေႇ ဝၼ်းသဝ် တီႈ 23 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈသူၺ် လွႆဝႃးဝီး လွႆၸၢင်ႉ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵၢဝ်း မႄႈၶၸၢၼ်ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်း သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး ပီႈၼွင်ႉႁၢင်လူင်ၼေႃႈ တီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉသၼ်ပၢတ်ႇ ပီႈၼွင်ႉၸွမ်တွင်းၼေႃႈ ပီႈၼွင်ႉၸွမ်တွင်း ပီႈၼွင်ႉတၢင်းလွႆဢိၼ်းထၼူၼ်း ၵႂႃႇတီႈဢၼ်ၼႆႉၶႃႈ တီႈမႂ်ႇၼေႃႈ။ တီႈသႅင်ႇသီႇတႃႇၽွၼ်း ၶွင်မႄႈတိမ်ႇ ယူႇတီႈၼႃႈၵျွင်းဝတ်ႉၶူင်ပဝ်းၼိူဝ် ႁိမ်းသုမ်ႉၽၵ်းတူၼႃႈဝၢၼ်ႈ ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်း ယူႇၽၢႆႇၶႂႃမိုဝ်းၼၼ်ႉၶႃႈ ဝၢႆႇၼႃႈၶႂႃတၢင်းဢွၵ်ႇၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇတီႈထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ႁဝ်းၶႃႈတေၵႂႃႇတီႈဝဵင်းၵုမ်ၵၢမ်လႆႈၶႃႈ မိူဝ်ႈၽုၵ်ႈၼေႃႈ ၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေတႆႈ ၼႂ်းၽွင်းယၢမ်းလိူၼ်လွင်ႈ ၼႂ်းၽွင်းယၢမ်းလိူၼ်လပ်း။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းထူၵ်ႈၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇၵူႈဝၼ်းၶႃႈ။ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး တီႈၵျွင်းဝတ်ႉၽြႃးသိင်ၶႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 16 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး ပဵၼ်လိူၼ် 9 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃးလႆႈမႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်လႆႈ တီႈၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းလၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်ၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶႃႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ လိူၼ် 9 ပဵၼ်လိူၼ်မႃႉၶမ်း ၶွင်ၵူၼ်းဝၼ်းၸၢတ်ႈ ၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ၺႃးဝၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ တၢင်းလီတၢင်းမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵျိူဝ်းၸႃးထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇ။ မိူဝ်ႈၽုၵ်ႈမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉ ၵႆႇၶႆႇၵႆႇၶၼ် ၵႆႇတေႃႇၵေႃႈယဝ်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉမီးတၢင်းၵျိူဝ်းၸႃး တေၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇၽႆးၸပ်းတဵၼ်းတႆႈ မိူဝ်ႈၽုၵ်ႈဢမ်ႇပႆႇလီတႆႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ယွၼ်းသူးတွင်းပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း ထိုင်သၼ်ႇထႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၶႂ်ႈလႆႈၶႂ်ႈမီး ၶႂ်ႈၵတ်းၶႂ်ႈယဵၼ် ၶႂ်ႈပဵၼ်ၶႂ်ႈတူဝ်ၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႉပၼ် သၼ်ႇထႃႇၵၢင်ၸႂ် ၶေႃႈၵႂၢမ်းတီႈလႆႈသူးတွင်း ထိုင်ဢထိထၢၼ်ႇ တီႈလႆႈၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၸဵဝ်းလႆႈႁူပ်ႉထူပ်းထိုင်ၺႃးၵျိူဝ်းၸႃး ပၢတ်ႈထၼႃႇလွင်ႈလႂ် ၸႂ်ၸႅတ်ႈၸၢင်ႇတၢင်းလႅင်းၽၢင် တီႈလႆႈႁူပ်ႉထူပ်းၺႃးၵျိူဝ်းၸႃး ၵေႃႈႁႂ်ႈၸဵဝ်းဢွင်ႇပွင်ႇဝႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၵိၼ်ဢမ်ႇသဵင်ႈ လူႉဢမ်ႇသဵင်ႈ ၼုင်ႈဢမ်ႇသဵင်ႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႇ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး။